ႁႂ်ႈသုင်ၶႃႈ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၵူႈတူၼ်ပႃး ဢဵမ်ၼုမ်ႇႁၢႆးၸၢႆးယိင်း ၼႂ်းမိူင်းတႆးပွတ်းပိုၼ်ႉ ၽူႈသူၼ်ၸႂ်ထွမ်ႇၶၢဝ်ႇပဝႃႇသၼႃႇ တိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 8 လိူၼ်ထီႉ 7 2026 ၼၼ်ႉၼႆႉၵေႃႈ မႅၼ်ႈယူႇၼႂ်းဝၼ်းပုတ်ႉထႅင်ႈၼႆႉၶႃႈၼေႃႈ။ မီးၶၢဝ်ႇငၢဝ်းလႄႈငဝ်းလၢႆး ၵဵဝ်ႇၵပ်းလွင်ႈၼွၵ်ႈမိူင်း တီႈၽၢႆႇတၢင်းၼႂ်းၼမ်ႉပၢင်ႇလၢႆႇၼႆႉၶႃႈၼေႃႈ တီႈတၢင်းၶျွင်ႈၶႅပ်ႈသလေးႁေႃးမုတ်ႉၼႆႉၼႆႉၶႃႈၼေႃႈ။ ဝၢႆးသေ ၽၢႆႇတၢင်းဢီႇရၢၼ်ႇၼႆႉ လႆႈမီးၵၢၼ်ၸႂ်ႉလၢၵ်ႈၼၢၵ်ႈ လိုဝ်ဝႃႈ တရူၼ်း လိုဝ်ဝႃႈ မၢၵ်ႇၶီႇပၼႃးဝုတ်ႉ ၸူမ်တီသႂ်ႇႁိူဝ်း ဢၼ်တၢင်ႇၼမ်ႉမၼ်း လႅၼ်ႈၽၢၼ်ႇၼႂ်းၶျွင်ႈၶႅပ်ႈႁေႃးမုတ်ႉၶႃႈၼေႃႈ။ တီႈဢၼ်ၸပ်းတင်းမိူင်းဢူဝ်ႇမၢၼ်ႇ လႄႈ ၽၢႆႇတၢင်းၵွင်တပ်ႉဢီႇရၢၼ်ႇ လႆႈမီးၼႃႈတီႈၶဵတ်ႇၵုမ်းၵမ်ယူႇ ၼႆ ၽၢႆႇဢီႇရၢၼ်ႇ လႆႈမႃးလၢတ်ႈဝႃႈ ႁိူဝ်းဢၼ်လႅၼ်ႈ ၵေႃႈၵဵဝ်ႇၵပ်းလွင်ႈႁိူဝ်းၼႆႉၶႃႈၼေႃႈ ႁိူဝ်းဢၼ်တီႈၽၢႆႇတၢင်းဢီႇရၢၼ်ႇၼႆႉ လႆႈၸႂ်ႉဢဵၼ်ႁႅင်းလၢၵ်ႈၼၢၵ်ႈၵွင်ႈၵၢင်ႇၵူႈမဵဝ်း ဢမ်ႇၼၼ်ၵေႃႈ ၸႂ်ႉမၢၵ်ႇၶီႇပၼႃးဝုတ်ႉ လႆႈယိုဝ်းထလူမ်ႇသႂ်ႇ ႁိူဝ်းဢၼ်တၢင်ႇၼမ်ႉမၼ်းၼႆႉၵေႃႈ ႁဵတ်းႁႂ်ႈႁိူဝ်းဢၼ်လႅၼ်ႈၼႂ်းၽၢၼ်ႇၶျွင်ႈၶႅပ်ႈႁေႃးမုတ်ႉၼႆႉ ပဵၼ်လုၵ်ႉပဵၼ်ၾႆးၼႆၶႃႈၼေႃႈ။ ၵမ်းၼႆႉမႃးၼႂ်းၶိုၼ်းဝၼ်းထီႉ မိူဝ်ႈဝႃးဝၼ်းထီႉ 7 ၼႆၶႃႈၼေႃႈ ၶိုၼ်းဝၼ်းထီႉ 7 မႃးၼႂ်းၶိုၼ်းဝၼ်းထီႉ 8 ၶဝ်ႈမႃးၼႂ်းဝၼ်းထီႉ 8 ၼႆၶႃႈၼေႃႈ လိူၼ်ထီႉ 7 2026 မိူၼ်ၵၼ်ၼႆၶႃႈ။ မႅၼ်ႈယူႇၶၢဝ်းယၢမ်းမွၵ်ႈ 1 မူင်း 2 မူင်းၼႆႉ ၼႂ်းၶၢဝ်းယၢမ်းတီႈမိူင်းတၢင်းဢီႇရၢၼ်ႇၼၼ်ႉၶႃႈၼေႃႈ။ လႆႈမီးတၢင်းၽၢႆႇတၢင်းဢမေႇရိၵႃႇၼႆႉၵေႃႈ လႆႈမီးၵၢၼ်ဢုပ်ႇဢူဝ်းၵၼ်သေ ၸႂ်ႉၶီႇပၼႃးဝုတ်ႉ မႃးၸႂ်ႉဢဵၼ်ႁႅင်းၵွင်တပ်ႉ တၢင်းၽၢႆႇတၢင်းၼိူဝ်ၵၢင်ႁၢဝ်ၼႆႉ လႆႈလေႃႇတိုၵ်း သင်ႇသွၼ် ဢဝ်ဢီႇရၢၼ်ႇၶိုၼ်းၼႆၶႃႈၼေႃႈ။ သင်ႇသွၼ်ပၼ်ဢီႇရၢၼ်ႇၶိုၼ်း ၵွပ်ႈပိူဝ်ႈၼႆသေလႄႈ ႁဵတ်းသင်လႄႈဝႃႈ သင်ႇသွၼ်ဝႃႈၼၼ်ၼႆ ဢၼ်ပဵၼ်ဢီႇရၢၼ်ႇၼႆႉ ၽၢႆႇတၢင်းဢမေႇရိၵႃႇၼႆႉ လႆႈမွင်းလႆႈတူၺ်းဝႃႈ မၼ်းႁဵတ်းပူၼ်ႉပႅၼ်တေႃႇ ၶေႃႈတူၵ်းလူင်း ႁိူဝ်းလမ်းလႂ်ဢမ်ႇလမ်းလႂ်မႃး ၵေႃႈယိုဝ်းပႅတ်ႈ ဝႃႈယၢင်ႇၼႆ။ ၵမ်းၼႆႉ ၽၢႆႇတၢင်းဢမေႇရိၵႃႇၼႆႉ တေဢမ်ႇယွမ်း တေမီးၵၢၼ်သင်ႇသွၼ် ၸတ်းၵၢၼ် လႄႈၵေႃႈ ၸႂ်ႉမၢၵ်ႇႁေ ၶီႇပၼႃးဝုတ်ႉၼၼ်ႉၵေႃႈ ၽၢႆႇႁိူဝ်းမိၼ်တိုၵ်းတၢင်းၼိူဝ်ၵၢင်ႁၢဝ်ၼႆႉ ထလူမ်ႇၶဝ်ႈပႆၼႂ်း ၽၢႆႇဢၼ်မီးၵွင်တပ်ႉဢဵၼ်ႁႅင်း ဢီႇရၢၼ်ႇ လႆႈပၵ်းတပ်ႉတင်ႈဝႆႉၸွမ်းသၢႆၼမ်ႉထလေး လိုဝ်ဝႃႈ ၼႂ်းၶျွင်ႈၶႅပ်ႈႁေႃးမုတ်ႉၼၼ်ႉၵေႃႈ လႆႈႁဵတ်းႁႂ်ႈမီးပဵၼ်ပၢင်တိုၵ်းၵၼ် ယိုဝ်းၵၼ်ထႅင်ႈၵမ်းၼိုင်ႈၼႆ။ ၵမ်းၼႆႉ ႁိူဝ်းဢၼ်တီႈလႅၼ်ႈၽၢၼ်ႇၼႂ်းၶျွင်ႈၶႅပ်ႈထလေးႁေႃးမုတ်ႉၼၼ်ႉၵေႃႈ ပဵၼ်ႁိူဝ်းၽႃႇၼိတ်ႉၼႆၶႃႈၼေႃႈ။ ႁိူဝ်းၼႆႉၵေႃႈ တၢင်ႇၼမ်ႉမၼ်း ဢၼ်တၢင်ႇၼမ်ႉမၼ်းၼႆႉ မီးသွင်လမ်းၼႆၶႃႈၼေႃႈ။ ဢၼ်တၢင်ႇၵႅတ်ႉၼႆႉ မီးယူႇ ၵႅတ်ႉထမ်ႇမၸၢတ်ႈၼႆႉ မီးယူႇၼိုင်ႈလမ်းၼႆၶႃႈၼေႃႈ။ မီးယူႇၼိုင်ႈလမ်း လႄႈၵေႃႈ ဢၼ်ႁိူဝ်းၼႆႉ ႁၢမ်ႈတိတ်း ဢၼ်ၸပ်းဝႆႉထူင်ၸိူဝ်ႉၸၢတ်ႈ ၵႃႇတႃႇၼႆၶႃႈၼေႃႈ။ ၼႂ်းၽၢႆႇတၢင်းၵႃႇတႃႇၵေႃႈ လႆႈမႃးလၢတ်ႈထိုင် ၼၼ်ႉၵေႃႈ ပိုၼ်ၽၢဝ်ႇဝႃႈ ဢီႇရၢၼ်ႇၼႆႉ ႁဵတ်းပူၼ်ႉတီႈမၼ်းဢိတ်းၼိုင်ႈၼႆၶႃႈဝႃႈ ႁိူဝ်းႁဝ်းၼႆႉ လႅၼ်ႈၽၢၼ်ႇၵႂႃႇၼႆႉ ဢမ်ႇလႆႈပဵၼ်ႁိူဝ်းၽၢႆႇတိုၵ်းၽၢႆႇယိုဝ်းၽၢႆႇႁေပွၵ်ႈ ပဵၼ်ႁိူဝ်းတီႈဢၼ်လႅၼ်ႈသူင်ႇၼမ်ႉမၼ်း ၶူၼ်သူင်ႇၼမ်ႉမၼ်းႁေ ပိူဝ်ႈတႃႇတေတၢင်ႇၶဝ်ႈတၢင်ႇဢွၵ်ႇ ႁဵတ်းမႃးၵၢၼ်ၵႃႉၶၢႆၼၼ်ႉၶႃႈၼေႃႈ။ ဢၼ်တီႈၶဝ်ႈမိူင်းၼႂ်းမိူင်းၼႆႉ ႁိူဝ်းလႅၼ်ႈၽၢၼ်ႇၵၼ်ၼၼ်ႉၵေႃႈ သူၵေႃႈယိုဝ်းပႅတ်ႈ မၼ်းၵေႃႈၵိုၼ်းပႆ မၼ်းၵေႃႈဢမ်ႇပေႃးဢူဝ်ႇၶေႇၼၼ်ႉၶႃႈၼေႃႈ။ ၽၢႆႇတၢင်းၵႃႇတႃႇၵေႃႈ လႆႈမႃးလၢတ်ႈၸိူင်ႉၼႆ။ ၵမ်းၼႆႉ ႁိူဝ်းၼႆႉၵေႃႈ ပဵၼ်ႁိူဝ်းတီႈဢၼ် ႁိူဝ်းဢၼ်လႅၼ်ႈယူႇၼႆႉၼႃႇ ဢၼ်ၺႃးယိုဝ်းၵမ်းၼႆႉၵေႃႈ ပဵၼ်ႁိူဝ်းတႃႇသၢမ်လမ်းၶႃႈၼႃႇ တႃႇသၢမ်လမ်း ႁိူဝ်းတၢင်ႇၼမ်ႉမၼ်းသွင်လမ်းလႄႈ ႁိူဝ်းတၢင်ႇၵႅတ်ႉၼိုင်ႈလမ်းၼႆႉ ၵမ်းၼႆႉ မၼ်းၵေႃႈယူႇၼႂ်းမိူင်းၼီႇမၢၼ်း ၼၼ်ႉၵေႃႈ တီႈဢၼ်ၵႆ ဢၼ်ယူႇႁိမ်းမိူင်းဢူဝ်ႇမၢၼ်ႇၶႃႈၼေႃႈ။ ၼႂ်းဢူဝ်ႇမၢၼ်ႇၼႆႉ ၼမ်ႉပၢင်ႇလၢႆႇ ထလေးၶျွင်ႈၶႅပ်ႈႁေႃးမုတ်ႉၼၼ်ႉၵေႃႈ တၢင်းၵႆမၼ်းၵေႃႈ မႅၼ်ႈယူႇ 80,000 မၢႆးထလေးၵူၺ်း 80,000 လၵ်းမၢႆးထလေးၼႆႉၶႃႈၼေႃႈ။ ၵမ်းၼႆႉ မၼ်းႁၢမ်ႈတီႈၸမ် လူၺ်ႈလွင်ႈတပ်ႉၵွင်သိုၵ်း ဢဵၼ်ႁႅင်း ဢီႇရၢၼ်ႇႁႃႉ ၼၼ်ႉၵေႃႈ ဢီႇရၢၼ်ႇၼႆႉ တင်ႈၸႂ်ႁဵတ်းႁႃႉၼႆၵေႃႈ လႆႈမီးၸဝ်ႈၼႃႈတီႈၽၢႆႇၼႂ်း ၸဝ်ႈၼႃႈတီႈပုၼ်ႈၽွၼ်း ၽူႈမီးၸၼ်ႉ တၢင်းမိူင်းၵႃႇတႃႇႁဵမ်ၵႃႈ ၵမ်းၼႆႉ ၽၢႆႇတၢင်းဢမေႇရိၵၢၼ်ႇ လိုဝ်ဝႃႈ ၵွင်တပ်ႉဢဵၼ်ႁႅင်းဢမေႇရိၵၢၼ်ႇၵေႃႈ လႆႈမႃးထတ်းသၢင်ဝူၼ်ႉတူၺ်းဝႃႈ ဢီႇရၢၼ်ႇၼႆႉ ႁဵတ်းပူၼ်ႉတီႈမၼ်း ဢမ်ႇၸႂ်ႈယဝ်ႉၼႆ ၵမ်းၼႆႉ ဝၢႆးသေ ဢီႇရၢၼ်ႇၼႆႉ လႆႈၸူမ်တီ ယိုဝ်းသႂ်ႇႁိူဝ်းတႃႇသၢမ်လမ်းၼႆႉ လႆႈလူႉၵွႆၵႂႃႇႁဵမ်ၵႃႈ လႆႈပဵၼ်ၾႆးလုၵ်ႉမႆႈၼႆၶႃႈၼေႃႈ။ ႁဵတ်းႁႂ်ႈ ႁိူဝ်းဢၼ်ၵူႈမိူင်းမိူင်း ဢၼ်လႅၼ်ႈယူႇၼႂ်းၼမ်ႉပၢင်ႇလၢႆႇ ထလေးၶျွင်ႈၶႅပ်ႈႁေႃးမုတ်ႉၵေႃႈ လႆႈၵိုတ်းၵႂႃႇထႅင်ႈ။ ၵမ်းၼႆႉၵေႃႈ ပႂ်ႉထွမ်ႇတူၺ်းၶၢဝ်ႇငၢဝ်း လွင်ႈလူၺ်ႈၼမ်ႉမၼ်း ၼမ်ႉမၼ်းလူတ်ႉ ၼမ်ႉမၼ်းၵႃးၼႆႉၵေႃႈ ဢၢပ်ႈတေၶိုၼ်ႈထႅင်ႈၵမ်းၼိုင်ႈၶႃႈၼႃႇ ပီႈၼွင်ႉၶဝ်ၼႃႇ။ ႁဵတ်းသင်လႄႈဝႃႈၼၼ်ၼႃႇၼႆႉ မၼ်းၵဵဝ်ႇၵပ်းလွင်ႈၼမ်ႉမၼ်း တီႈမိူင်းဢီႇရၢၼ်ႇၼႆႉၶႃႈၼေႃႈ။ ၽၢႆႇတၢင်းဢမေႇရိၵၢၼ်ႇၼႆႉၵေႃႈ တူပ်ႇယိုဝ်းမၢၵ်ႇၶဝ်ႈပႆ ၸႂ်ႉဢဵၼ်ႁႅင်းထၢၼ်တပ်ႉဢၢင်ႈဢႃႇၵၢတ်ႇၼႆႉ သႂ်ႇၶဝ်ႈပႆထႅင်ႈၶႃႈ ပိူဝ်ႈတေၸတ်းၵၢၼ်ၼႆႉ ပႆသင်ႇသွၼ်မၼ်း မၼ်းႁဵတ်းပူၼ်ႉတီႈမၼ်း မၼ်းႁဵတ်းၸွမ်းမၢၼ်ႇမႅၼ်ႈၶေႃႈတူၵ်းလူင်းႁဝ်းၼႆႉ သွင်ပွၵ်ႈၵေႃႈ တင်ႈတႄႇႁဝ်း လႆႈမီးပၢင်ၵုမ်ဢုတ်ႇဢူဝ်းၵၼ် တီႈဝႃႈတီႈယိုဝ်းၵၼ်မႃး တီႈၽၢႆႇလႂ်ၵေႃႈ တီႈပူၼ်ႉပႅၼ်ၽၢႆႇၵုမ်းၼႃႈတီႈၽၢႆႇမၼ်းၼႆႉ လၢတ်ႈမႃးၵေႃႈ ပွၵ်ႈၼိုင်ႈဢေႃႈ ပွၵ်ႈသွင်ဢေႃႈ ၵမ်းၼႆႉ မၼ်းဢမ်ႇတိုၵ်ႉပဵၼ်ၵူၼ်းယိုဝ်းထႅင်ႈ ဢီႇရၢၼ်ႇၼႆႉ လႆႈဝႃႈပဵၼ် ၵူၼ်းတီႈဢမ်ႇထွမ်ႇၽႂ် တိုဝ်ႉတၼ်ၼႃႇၶႃႈၼေႃႈ။ ၵေႃႈလႆႈ ဢမေႇရိၵႃႇၼႆႉ သင်ႇဢဵၼ်ႁႅင်းၵွင်တပ်ႉၼႃႈသိုၵ်း ၽၢႆႇတၢင်းၼိူဝ်ၵၢင်ႁၢဝ် ၽၢႆႇတၢင်းႁိူဝ်းၵေႃႈ ၸူမ်တီႈထလူမ်ႇၶဝ်ႈပႆၶႃႈၼေႃႈ။ ယိုဝ်းၶဝ်ႈပႆၼႂ်းမိူင်း ၼႂ်းၵွင်တပ်ႉဢဵၼ်ႁႅင်းဢီႇရၢၼ်ႇ တီႈဢၼ်ယူႇတဵပ်းႁိမ်းၽင်ႇၼမ်ႉ ၼႂ်းၸွင်ႈၶႅပ်းထလေးႁူဝ်ႇမုတ်ႉၼႆႉ ထႅင်ႈၵမ်းၼိုင်ႈၼႆႉၵေႃႈ လႆႈပဵၼ်ၵၢၼ်တိုၵ်းၵၼ်ယိုဝ်းၵၼ် ထႅင်ႈၵမ်းၼိုင်ႈ သင်ႇသွၼ်ၼႆၶႃႈၼႃႇ။ ဢမေႇရိၵႃႇၼႆႉလႄႈ ၶဝ်ႈၸႂ်ၵႂၢမ်းဝႃႈ သင်ႇသွၼ်မၼ်းဢိတ်းၼိုင်ႈ ၼႆမွၵ်ႈၼႆၶႃႈၼေႃႈ။ ဢၼ်ၼႆႉ ဝၢႆးသေၼၼ်ႉမႃးၼႆႉ ပေႃးဝႃႈသင်ႇသွၼ်ယဝ်ႉယဝ်ႉၵေႃႈ ၽၢႆႇတၢင်းဢမေႇရိၵႃႇၼႆႉၵေႃႈ လႆႈမႃးလၢတ်ႈထႅင်ႈဝႃႈ တေယုၵ်ႉလိူၵ်ႈ တေထွၼ်ၵႂၢမ်းမၼ်ႈမၢႆ တီႈဢၼ်မိူင်းဢီႇရၢၼ်ႇၼႆႉ သူင်ႇၼမ်ႉမၼ်းၶၢႆၼႃႇ တေထွၼ်ပႅတ်ႈ ၼႆဝႃႈ တေထွၼ်ၼႆၵေႃႈ တေယုၵ်ႉလိူၵ်ႈပႅတ်ႈ တေဢမ်ႇပၼ်ၸႂ်ႉၶိုၼ်း ၶေႃႈတူၵ်းလူင်းမၼ်ႈမၢႆၼၼ်ႉၵေႃႈလႆႈ။ ဢီႇရၢၼ်ႇၼႆႉၵေႃႈ ဢမ်ႇပေႃးၸႂ်ၵၼ်ၼႃႇ ၽၢႆႇတၢင်းၵွင်တပ်ႉဢဵၼ်ႁႅင်း ၼႂ်းရတ်ႉထပၢၼ်းတၢင်းဢီႇရၢၼ်ႇၼႆႉၵေႃႈ ဢမ်ႇပေႃးၸႂ်ထႅင်ႈ။ ပေႃးဝႃႈထွၼ်ပႅတ်ႈၸိူင်ႉၼၼ်ၼႆၵေႃႈ ႁဝ်းတေတွပ်ႇတူဝ်ႈၼႆၶႃႈဝႃႈ ႁဝ်းတေတွပ်ႇတူဝ်ႈလႄႈ ႁဝ်းတေဢဝ်ၶိုၼ်းၼႆၶႃႈဝႃႈ တေဢဝ်ၶိုၼ်း တီႈဢၼ်သူမႃးထွၼ်ပႅတ်ႈ လူၺ်ႈလွင်ႈၵႂၢမ်းမၼ်ႈမၢႆ တီႈႁဝ်းတေၵႃႉၶၢႆၼမ်ႉမၼ်းသူင်ႇဢွၵ်ႇၼႆႉ သူထွၼ်ပႅတ်ႈၼႆႉ သူလူပိၵ်ႉပႅတ်ႈ ထႅင်ႈၵမ်းၼိုင်ႈ သူဢမ်ႇပၼ်ၵႃႉၶၢႆပၢႆးမၢၵ်ႈမီးၼႆႉ ႁဵတ်းတေႃႇႁဝ်းၸိူင်ႉၼႆ ႁဝ်းတေတွပ်ႇတူဝ်ႈၶိုၼ်းၼႆ လႆႈဝႃႈပဵၼ်ပၢင်တိုၵ်းၵၼ် ၵဵဝ်ႇၵပ်းလူၺ်ႈလွင်ႈ တင်းဢီႇရၢၼ်ႇလႄႈဢမေႇရိၵႃႇၼႆႉ လႆႈမီးၵၢၼ်ထူဝ်းၼႃႈသိုၵ်းလႄႈ ပွႆႇမၢၵ်ႇလူင်သႂ်ႇၵၼ်ထႅင်ႈၵမ်းၼိုင်ႈ။ ၵဵဝ်ႇၵပ်းလူၺ်ႈလွင်ႈတီႈၵႂႃႇတီႈမႃးမၼ်းၵေႃႈ တီႈဢၼ်ဢီႇရၢၼ်ႇၼႆႉ ယိုဝ်းႁိူဝ်းၼႂ်းၼမ်ႉပၢင်ႇလၢႆႇ ၸွင်ႈၶႅပ်းထလေးႁူဝ်ႇမုတ်ႉၼၼ်ႉၼႆၼေႃႈ တီႈဢၼ်တေလႅၼ်ႈၵႂႃႇတၢင်း ၽၢၼ်ႇၵႂႃႇတၢင်းဢူဝ်ႇမၢၼ်ႇၼၼ်ႉ ဢၼ်မီးၵွင်တပ်ႉဢဵၼ်ႁႅင်းဢမေႇရိၵႃႇလႄႈဢီႇရၢၼ်ႇလႄႈ ပႂ်ႉၵုမ်းၵမ်ယူႇၼၼ်ႉၵေႃႈ လႅၼ်ႈၵႂႃႇၼႂ်းၵႄႈၵၢင်မၼ်းၼႃႇ သဵၼ်ႈတၢင်းၼၼ်ႉႁေၵေႃႈ ႁဵတ်းႁႂ်ႈမိူဝ်ႈၼၼ်ႉမႃးၵေႃႈလႆႈ လႆႈမီးၵၢၼ်သုၵ်ႉယုင်ႈလႄႈ ပိုတ်းလႄႈ ထူဝ်းၼႃႈသိုၵ်းတေႃႇၵၼ် ယိုဝ်းတေႃႇၵၼ် ၵွပ်ႈလူၺ်ႈလွင်ႈၸိူင်ႉၼႆလႄႈ ၽၢႆႇတၢင်း ငဝ်းလၢႆးဝၢၼ်ႈမိူင်း တင်းဢီႇရၢၼ်ႇလႄႈဢမေႇရိၵႃႇၼႆႉၵေႃႈ ဢၢပ်ႈတင်ႈလႆႈပဵၼ်ပၢင်တိုၵ်းၵၼ် ၶိုၼ်ႈယႂ်ႇလႄႈ ထူဝ်းၼႃႈသိုၵ်း လေႃႇတိုၵ်းၵၼ်ထႅင်ႈၵမ်းၼိုင်ႈ ဝႃႈၼင်ႇၼႆ။ ၵဵဝ်ႇၵပ်းလွင်ႈၼမ်ႉမၼ်းလူတ်ႉၼမ်ႉမၼ်းၵႃးၵေႃႈ တေမီးၵႃႈၶိုၼ်ႈထႅင်ႈပႂ်ႉတူၺ်း ၵႃႈၶိုၼ်ႈသေသႃႇၼႄႈၼွၼ်းၶႃႈ။ ၵွပ်ႈပိူဝ်ႈၼမ်ႉမၼ်းလူတ်ႉၼမ်ႉမၼ်းၵႃးၼႆႉ ႁိူဝ်းၼႆႉ မၼ်းတေလႅၼ်ႈၵႂႃႇဢမ်ႇလႆႈ ပေႃးလႅၼ်ႈၵႂႃႇၵေႃႈ ၺႃးဢီႇရၢၼ်ႇ ၸႂ်ႉတရူၼ်းၼႃႇ ၸႂ်ႉၶီႇပၼႃးဝုတ်ႉ ယိုဝ်းပႅတ်ႈ ပေႃးတေၵႂႃႇၵႃႉၵႂႃႇၶၢႆ ၵႂႃႇတၢင်ႇၼမ်ႉမၼ်းမႃး ယိုဝ်းပႅတ်ႈၼႆ တႄႉတႄႉၵေႃႈ မၼ်းၵေႃႈလႆႈႁဵတ်းဝႃႈ ႁဵတ်းႁႂ်ႈၽၢႆႇတၢင်းဢမေႇရိၵႃႇၼႆႉ လႆႈတူၺ်းဝႃႈ ဢီႇရၢၼ်ႇၼႆႉ ႁဵတ်းပူၼ်ႉပႅၼ် ဢမ်ႇပေႃးမႅၼ်ႈပၵ်းပိူင်မၼ်းၼႆၵေႃႈ ၸတ်းၵၢၼ်ၼႆလႄႈ ၸႂ်ႉဢဵၼ်ႁႅင်းၼႃႈသိုၵ်း ႁႂ်ႈထူဝ်းလေႃႇသိုၵ်း ၸတ်းၵၢၼ်ထႅင်ႈၵမ်းၼိုင်ႈ ပိူဝ်ႈတႃႇပဵၼ်ၵၢၼ်သင်ႇသွၼ်ဢီႇရၢၼ်ႇၼႆၶႃႈ ဝႃႈၼင်ႇၼႆ။ ၵဵဝ်ႇၵပ်းလွင်ႈႁူဝ်ၶၢဝ်ႇၶေႃႈၼႆႉၵေႃႈ မႃးမႂ်ႇမႂ်ႇၼႆၶႃႈ ၼႂ်းဝၼ်းထီႉ 8 လိူၼ်ထီႉ 7 2026 ၼၼ်ႉၼႆၶႃႈ။ ၸဝ်ႈဝၼ်းသူင်ၶၢဝ်ႇ ၵူႈတွၼ်ႈၵူႈလွင်ႈၵေႃႈ လႆႈမီးၵၢၼ်ႁႃၶၢဝ်ႇ ၶေႃႈမုၼ်းၶၢဝ်ႇသၢၼ်မႂ်ႇမႂ်ႇ တီႈဢၼ်မႃးဢပ်ႉတဵတ်ႉလူင်းပၼ် ပေႃႈမႄႈပီႈၼွင်ႉၶဝ် ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ပေႃးတေလႆႈထွမ်ႇၶၢဝ်ႇထွမ်ႇငၢဝ်း ၶိုၵ်ႉတွၼ်းယၢမ်းတၼ်းၼၼ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးႁူဝ်ၶေႃႈၶၢဝ်ႇဝႃႈၼင်ႇၼႆၼႆၶႃႈ ၵဵဝ်ႇၵပ်းပဵၼ်လွင်ႈ တၢင်းၸွင်ႈၶႅပ်းထလေးႁူဝ်ႇမုတ်ႉလႄႈ ဢမေႇရိၵၢၼ်ႇ လႆႈၸႂ်ႉဢဵၼ်ႁႅင်းထူဝ်းၼႃႈသိုၵ်း ၽၢႆႇတၢင်းၼိူဝ်ၵၢင်ႁၢဝ် သင်ႇသွၼ်ဢီႇရၢၼ်ႇထႅင်ႈၵမ်းၼိုင်ႈ ပိူဝ်ႈဝႃႈပဵၼ်ပူၼ်ႉပႅၼ်တေႃႇၼႂ်းၶေႃႈမတ်ႉမၼ်ႈသၼ်ယႃးတေႃႇၵၼ်ၼၼ်ႉၼႆၶႃႈၼေႃႈ။ လႆႈမီးၵၢၼ် လႆႈပဵၼ်ပၢင်တိုၵ်းႁၢဝ်ႈႁႅင်းတေႃႇသႂ်ႇၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ယိၼ်းၸူမ်းပေႃႈမႄႈပီႈၼွင်ႉၶဝ်ယႂ်ႇၼမ်ၶႃႈၼေႃႈ တီႈၶဝ်ႈမႃးပၼ်ႁႅင်းၶႃႈႁဝ်း ၸၢႆးဝၼ်းသူင်ၶၢဝ်ႇ ၵူႈတွၼ်ႈၵူႈလွင်ႈၼၼ်ႉ သင်ဝႃႈမီးၶၢဝ်ႇငၢဝ်းၸိူင်ႉႁိုဝ် ဢပ်ႉတဵတ်ႉ ၶႃႈတေမႃးလူင်းပၼ်မႂ်ႇမႂ်ႇၼႆၶႃႈၼေႃႈ။ ၶဝ်ႈမႃးပၼ်ႁႅင်းၶႃႈႁဝ်း ယႃႇလိုမ်းၶဝ်ႈဝႆႉ ၵူတ်းလၢႆႉ ၵူတ်းသျႄး တဵၵ်းႁိင်ႇပၼ်ၶႃႈႁဝ်း ၼင်ႇႁိုဝ်ပေႃးတေလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းမႂ်ႇမႂ်ႇၼၼ်ႉၼႆၵေႃႈ ယိၼ်းၸူမ်းပေႃႈမႄႈပီႈၼွင်ႉၶဝ်ယႂ်ႇၼမ် ၵေႃႈယွၼ်းႁႂ်ႈယူႇလီၵိၼ်ဝၢၼ် တူဝ်ၸႂ်သွင်ပိူင် ၵတ်းယဵၼ်ၶျမ်းသႃႇၼၼ်ႉၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးၶၢဝ်ႇဝႃႈၼင်ႇၼႆၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆး ပွတ်းၸၢၼ်း ၵူႈၸဝ်ႈၵူႈတူၼ်ၶႃႈ။ မႂ်ႇသုင်ၶႃႈ။